မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ႁဵတ်းသႄႈ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 21 လိူၼ်ထူၼ်ႈ 10 ပီ 2023 ၼႆၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း တၢင်းႁူႉၼမ်တၢင်းႁၼ်ၵႂၢင်ႈ ၵဵဝ်ႇၵပ်းဝႆႉလွင်ႈဝတ်ႉဝႃးၼႆၶႃႈၼႃႇ။ ပီႈၼွင်ႉႁဝ်းၶႃႈ တီႈဢၼ်ႁွတ်ႈထိုင်ၵႂႃႇတီႈမိူင်းထႆးၼေႃႈ မၢင်ၸိူဝ်းၼႆႉၵေႃႈ ႁွတ်ႈထိုင်ၵႂႃႇတီႈဝဵင်းၵဵင်းမႆႇၼႆ တေမီးၵႂၢမ်းထၢမ်ၶႃႈၼေႃႈဝႃႈ ဝတ်ႉၵျွင်းၼႆႉ သင်ပေႉမႃးၼမ် ႁဵတ်းသင်လႄႈ ပေႉမႃးၼမ်တႄႉၼမ်ဝႃႈၼႆၶႃႈၼေႃႈ။ ပႆၵႂႃႇၵမ်းဢွၼ်ႇၵေႃႈ ၵႂႃႇၺႃးဝတ်ႉထႅင်ႈဢၼ်ၼိုင်ႈယဝ်ႉ။ ပႆၵႂႃႇတၢင်းလႂ်ၵေႃႈ ပဵၼ်ဝတ်ႉလူင်ယူႇလၢႆလၢႆ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ မၼ်းၵေႃႈမႅၼ်ႈတႄႉၶႃႈၼႃႇ။ တီႈမိူင်းထႆးၼႆႉၼႆ မီးဝတ်ႉၼမ်တႄႉ မိူၼ်ၸိူင်ႉတီႈၵဵင်းမႆႇၼႆၵေႃႈ မီးၼမ်ႁႅင်းၼႃႇၼႆၶႃႈဢေႃႈ။ ၵွပ်ႈၼၼ်လႄႈ ၼႂ်းတွၼ်ႈၼႆႉၼႆ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်း ဝတ်ႉတီႈဢၼ်ၼမ် ယွၼ်းၼွမ်းၶႃႈ ၸႄႈတွၼ်ႈဢၼ်လႂ် တီႈဢၼ်မီးဝတ်ႉၵျွင်းၼမ်သုတ်းၼႆၶႃႈ။ မၢႆၼိုင်ႈၼႆႉၶႃႈၼႃႇ ပဵၼ်ၸႄႈတွၼ်ႈၼၶွၼ်းရၢတ်ႉၸသီႇမႃးၼႆၶႃႈဢေႃႈ။ ၼၶွၼ်းရၢတ်ႉၸသီႇမႃးၼႆႉၼႆၵေႃႈ ဝတ်ႉဝႃးၼႆႉ တင်းသဵင်ႈတင်းမူတ်းၼႆႉ တေမီးယူႇ 2179 ဝတ်ႉၶႃႈ။ ထီႉသွင်ၼႆႉ ပဵၼ်ၸႄႈတွၼ်ႈဢုပူၼ်ႇရၢတ်ႉၸထႃႇၼီႇ ဢၼ်ၼႆႉၼႆႉ မီးယူႇ 1848 ဝတ်ႉၼႆၶႃႈဢေႃႈ။ တီႈလွႆႉဢဵတ်ႇၶႃႈ ဢၼ်ၼႆႉမီး 1647 ဝတ်ႉၶႃႈ။ မၢႆသီႇၼႆႉပဵၼ်ၶွၼ်ၵႅၼ်ႇ ၶွၼ်ၵႅၼ်ႇၼႆႉတေမီးယူႇ 1545 ဝတ်ႉ။ ထီႉႁႃႈၶႃႈၼေႃႈ ဢုတွၼ်းထႃႇၼီႇ မီးယူႇ 1535 ဝတ်ႉ။ ထီႉႁူၵ်းၼႆႉပဵၼ်ၸႄႈတွၼ်ႈၵဵင်းမႆႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၸိူဝ်းၼႆႉ ဝဵင်းၸိူဝ်းၼႆႉၵေႃႈ တေလႆႈဝႃႈ ပဵၼ်ဝဵင်းတီႈဢၼ်မီးဝတ်ႉဝႃးၼမ်တႄႉတႄႉ ဝႃႈၼင်ႇၼႆၶႃႈ။ ပီႈၼွင်ႉႁဝ်းၶႃႈလၢႆလၢႆၵေႃႉၵေႃႈ တေမီးဝႆႉၵႂၢမ်းထၢမ် ႁင်းၽႂ်ႁင်းမၼ်း ၸွင်ႇမႅၼ်ႈၶႃႈဝႃႈ ဝတ်ႉၵျွင်း တီႈမိူင်းထႆးၼႆႉ ႁဵတ်းသင်လႄႈ ပေႉမႃးၼမ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ ဝတ်ႉၵျွင်းဢၼ်လႂ်ၵေႃႈ ႁၢင်ႈလီႁၢင်ႈလဝ်းၼေႃႈ ႁဵတ်းဝႆႉလီလီ တေလႆႈဝႃႈသပၢႆႇၼႆၼေႃႈ။ ပေႃးၸႂ်ႈထွႆၵႂၢမ်းၽိတ်းၵေႃႈ ၶႂၢင်းမႃးၼႆၶႃႈၼႃႇ။ သပၢႆႇၼႃႇ ႁဵတ်းၸိူင်ႉၼႆၼႆၶႃႈ။ ၶႃႈတေဢွၼ်ဢဝ်ပီႈၼွင်ႉၶႃႈ ၵႂႃႇဢႅဝ်ႇဢိတ်းၼိုင်ႈၶႃႈၼေႃႈ။ ႁဝ်းၶႃႈတေၵႂႃႇပဵၼ် ၸႄႈတွၼ်ႈ ၸႄႈတွၼ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၶႃႈတေဢွၼ်ပီႈၼွင်ႉၶႃႈ ၵႂႃႇတူၺ်းၽႅၼ်ႇတီႈဢိတ်းၼိုင်ႈၼႆၼႃႇ။ ပေႃးလၢတ်ႈၸိူင်ႉၼႆၵေႃႈ ၶုၵ်းၸႂ်လႆႈ ၶွမ်းမႅၼ်ႉ ပီႈၼွင်ႉႁဝ်းၶႃႈၶႃႈၼေႃႈ။ တီႈဝႃႈ ပေႃးတၼ်းမႃးဢႅဝ်ႇထုင်ႉမၢဝ်းဢိတ်းလႄႈၼႆၶႃႈၼႃႇ။ တေၵႂႃႇဢႅဝ်ႇၶႃႈဢေႃႈ။ ပေႃးႁႄႉဝၼ်းဝၼ်းၵွၼ်ႇၶႃႈၼေႃႈ။ ၶႃႈတေဢွၼ်ပီႈၼွင်ႉၶႃႈ ၵႂႃႇတူၺ်းၼႂ်းပဵၼ်ဝဵင်း ပဵၼ်ဝဵင်းၶႃႈၼႃႇ ဝႃႈမၼ်းယူႇတီႈလႂ် ၼႂ်းလူၵ်ႈလုမ်ႈၾႃႉၼႆႉၼႆၶႃႈၼေႃႈ။ ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးတူၺ်းၼႂ်းၸႄႈတွၼ်ႈ ၼႂ်းမိူင်းထႆး ဢၼ်မီးဝတ်ႉၵျွင်းၼမ်လိူဝ်သေပိူၼ်ႈသုတ်း မၢႆၼိုင်ႈၼႆၶႃႈၼေႃႈ။ ၼၶွၼ်းရၢတ်ႉၸသီႇမႃးၼႆၶႃႈ။ ၼၶွၼ်းရၢတ်ႉၸသီႇမႃးၼႆႉၵေႃႈ ၼႆၶႃႈၼေႃႈ ပဵၼ်တီႈၼႆႈၼႆၶႃႈဢေႃႈ။ ပဵၼ်ဝႆႉတီႈၼႆႈ မီးဝႆႉယူႇတီႈၼႆႈၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ဢၼ်ယူႇဝႆႉၸိူဝ်းၼႆႉၶႃႈလူး ၸွင်ႇမီးၶႃႈ ၸွင်ႇမီးၶႃႈႁိုဝ်ၼႆ ၸိူဝ်းၼႆႉၼေႃႈ။ ပေႃးဝႃႈၽႂ်လႂ်တီႈႁပ်ႉထွမ်ႇယူႇပိုၼ်ႉတီႈၸိူဝ်းၼႆႉၼႆၶႃႈၼေႃႈ ၵေႃႈတွင်ႈတၵ်ႉမႃးလႆႈၼႆၼေႃႈ ၼႆၼေႃႈ။ ပဵၼ်ၸႄႈတွၼ်ႈတီႈမီးဝတ်ႉၵျွင်းၼမ်လိူဝ်သေပိူၼ်ႈသုတ်းယဝ်ႉၼႆၶႃႈဢေႃႈ။ တီႈၼႂ်းမိူင်းထႆးၶႃႈၼႃႇ ပဵၼ်ဝႆႉမၢႆၼိုင်ႈၶႃႈ။ တူၺ်းၶႃႈၼေႃႈ ႁၼ်ၼေႃႈ ၼၶွၼ်းရၢတ်ႉၸသီႇမႃး ၼၶွၼ်းရၢတ်ႉၸသီႇမႃး ၵေႃႈတေမီးဝတ်ႉလၢႆလၢႆဢၼ်ၶႃႈၼႃႇ။ ဢေႃႈ ပဵၼ်တီႈပိူၼ်ႈဢႅဝ်ႇၶႃႈၼႆႉၼေႃႈ။ ဢူဝ်ႈ ၽႂ်ယၢမ်ႈၽႅဝ်ၽွင်ႈ ၼၶွၼ်းရၢတ်ႉၸသီႇမႃး။ ဢူဝ်ႈ မီးၶႅပ်းႁၢင်ႈၵူၼ်းၼႆႉ။ ႁူၺ်း သေႃးရီႇ ၶႂၢင်းမႃးၼႆႉၼႃႇ။ ဢၼ်ၼႆႉၶႃႈၼႃႇ ဢၼ်တီႈပိူၼ်ႈဝႃႈ ပိူၼ်ႈဝႃႈ ပေႃးဝႃႈႁဝ်းၶႃႈတၢင်ႇၶႅပ်းႁၢင်ႈၼႆ ႁဝ်းလူဝ်ႇလႆႈတင်ႈပဵၼ်ဢူၺ်းၵေႃႉတူၺ်းၵူၺ်း ၸိူင်ႉၼႆၶႃႈ။ ပေႃးဝႃႈမၼ်းပဵၼ်ၽၢပ်ႉလိၵ်ႉၼႆ မၼ်းတေၸၢင်ႈၵႂႃႇပေႃႇလႆႈလၢႆလၢႆတီႈ ႁဵတ်းၸိူင်ႉၼႆၶႃႈ။ ဢေႃႈ ဢၼ်ၼႆႉပဵၼ်ၸႄႈတွၼ်ႈထီႉသွင်ၶႃႈၼေႃႈ။ ဢၼ်မီးဝတ်ႉၼမ်လိူဝ်သေပိူၼ်ႈသုတ်း တီႈၼႂ်းမိူင်းထႆးၼႆႉၶႃႈ ပဵၼ်ၸႄႈတွၼ်ႈဢူႇပူၼ်ႇရႃႇၸထႃႇၼီႇၶႃႈ။ ၶႃႈသႂ်ႇမွၵ်ႇႁွမ် တိုၵ်ႉလၵ်ႉဝူၼ်ႉယူႇၼႆႉၶႃႈၼႃႇ။ ပီႈၼွင်ႉၶႃႈ တီႈဢၼ်ထွမ်ႇလၢႆးၵၢၼ်ၶႃႈၼႆႉၼေႃႈ ၵေႃႈတေႁူႉပႃး ၸိုဝ်ႈၶွင်ၸႄႈတွၼ်ႈၶွင်မိူင်းထႆးပႃး ႁဵတ်းၸိူင်ႉၼႆ ၸွင်ႇမႅၼ်ႈၶႃႈ။ ႁဵတ်းသင်ၼႆ မၢင်ပွၵ်ႈမၢင်လႂ်ၼႆႉ ပေႃးဝႃႈႁဝ်းၶႃႈ ဢမ်ႇၵႆႉလႆႈငိၼ်းၼႆ ၸိူင်ႉၼႆ ႁဝ်းတေဢမ်ႇမိုတ်ႈႁူၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉ ႁဝ်းတေၵႆႉလႆႈငိၼ်းၼႆ ႁဝ်းတေမိုတ်ႈႁူႁဝ်းၵႂႃႇဝႃႈ ၸႄႈတွၼ်ႈလႂ်ပဵၼ်ၸႄႈတွၼ်ႈလႂ် ႁဵတ်းၼႆၶႃႈၼႃႇ။ ဢၼ်ၼႆႉပဵၼ်ၸႄႈတွၼ်ႈထီႉသွင် တီႈဢၼ်မီးဝတ်ႉၼမ်သုတ်း တီႈၼႂ်းမိူင်းၸိုင်ႈထႆး ႁဵတ်းၼႆၶႃႈဢေႃႈ။ ဢူႇပူၼ်ႇရႃႇၸထႃႇၼီႇ ဢူႇပူၼ်ႇရႃႇၸထႃႇၼီႇၼႆႉ ပေႃးဝႃႈႁဝ်းၶႃႈမႃးတူၺ်း မၼ်းမီးလႅၼ်လိၼ် ဢၼ်ၼႆႉလၢဝ်းၶႃႈလူးၼႆႉၼႃႇ။ ဢူဝ်ႈ ၵေႃႈတင်းလၢႆဢႃႈ။ ဢူဝ်ႇၶေႇ ၵမ်းၼႆႉႁဝ်းၶႃႈတေမႃးထႅင်ႈၸႄႈတွၼ်ႈထီႉသၢမ်ၶႃႈၼေႃႈ။ ထီႉသၢမ်ၼႆႉပဵၼ် ร้อยเอ็ด ၼႆၶႃႈဢေႃႈ။ ร้อยเอ็ด ၼႆၶႃႈၼႃႇ ၸႄႈတွၼ်ႈဢၼ်ၼႆႉ ၸႄႈတွၼ်ႈဢၼ်ၼႆႉပဵၼ်ၸႄႈတွၼ်ႈထီႉသၢမ် တီႈဢၼ်မီးဝတ်ႉၼမ်ထီႉသၢမ် ယူႇၸွၵ်းလႂ် ဢေႃႈ ယူႇတီႈၼႆႈ ဢေႃႈ ร้อยเอ็ด ဢင်းၵိတ်ႉၶဝ်တႅမ်ႈ ROI ယဝ်ႉၵေႃႈ ET ၼႆၶႃႈၼေႃႈ။ မီးဝႆႉတီႈၼႆႈၶႃႈ။ ၵမ်းၼႆႉႁဝ်းၶႃႈမႃးတူၺ်း ၸႄႈတွၼ်ႈထီႉသီႇၼႆႉပဵၼ်ၶွၼ်ၵႅၼ်ႇ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း ဢၼ်ထွမ်ႇယူႇပွတ်းတွၼ်ႈၸိူင်ႉၼႆ ၸွင်ႇမီးၶႃႈ။ ပေႃးမီးၼႆၵေႃႈ တွင်ႈတၵ်ႉၵၼ်မႃးလႆႈၶႃႈၼႃႇ။ တွင်ႈတၵ်ႉၵၼ်မႃးလႆႈ ဢုပ်ႇဢူဝ်းၵၼ်လႆႈၶႃႈၼေႃႈ။ ၼႂ်းတွၼ်ႈၼႆႉတႄႉၶႃႈ ဢမ်ႇပေႃးလၵ်းၼမ်ဢႃႈၼႃႇ တေလႄႇၶႅပ်းႁၢင်ႈၵမ်ႈၼမ်။ ဢေႃႈ ယူႇၸမ်ၸမ်ၵၼ်ၵူၺ်းလူးၼႆႉၼေႃႈ။ ၶွၼ်ၵႅၼ်ႇၼႆႉယူႇတီႈၼႆႈ၊ မႁႃႇသႃရၶၢမ်းၼႆႉယူႇတီႈၼႆႈ၊ ၵႃႇရသိၼ်ႇၼႆႉယူႇတီႈၼႆႈ။ ဢေႃႈ မၼ်းယူႇပွတ်းတွၼ်ႈၸိူင်ႉၼႆၼေႃႈ။ ယၢမ်ႈငိၼ်းၸိုဝ်ႈမၼ်းၼႆႉၼႃႇ ၶႃႈဢမ်ႇမၼ်ႈၸႂ်ဝႃႈ ဢေႈ ၸွင်ႇပႆႇၽႅဝ်။ ဢူႇတွၼ်ႇထႃႇၼီႇ ဢူႇတွၼ်ႇထႃႇၼီႇၼႆႉ ပဵၼ်မၢႆထီႉႁႃႈၼႆၶႃႈဢေႃႈ။ ၵဵင်းမႂ်ႇၼႆႉ ပဵၼ်ဝႆႉမၢႆႁူၵ်းၶႃႈၼႃႇ။ ၸႄႈတွၼ်ႈဢၼ်မီးဝတ်ႉၵျွင်းၼမ်သုတ်း ပဵၼ်ဝႆႉမၢႆႁူၵ်း ၵဵင်းမႂ်ႇၼႆႉၼႃႇ။ ဢေႃႈ ယူႇၸမ်ၸမ်ၵၼ်ၼေႃႈ။ ဢေႃႈ ဢူႇပူၼ်ႇရႃႇၸထႃႇၼီႇ ဢေႃႈ ဢူႇတွၼ်ႇထႃႇၼီႇၵၼ်တေႃႈ ဢူႇတွၼ်ႇထႃႇၼီႇ ၼွင်ၶၢႆယူႇၼႆႉ မီးလႅၼ်လိၼ်တိတ်းၸပ်းၵၼ်တင်းလၢဝ်းၼႆႉ။ ဢၼ်ၼႆႉပဵၼ်မႄႈၼမ်ႉၶွင်ယူႇၼႆႉၼႃႇ။ မႄႈၼမ်ႉၶွင်။ ဢၼ်ၼႆႉပဵၼ်လၢဝ်းဢႃႈ ဝဵင်းၸၼ်။ ဢေႃႈ ဝဵင်းၸၼ်ၼႆႉယူႇတီႈၼႆႈ။ ဢူဝ်ႈ ၵိုၼ်းပေႉၸႂ် ၵူၼ်းၼႆႉၼမ်ဝႃႈၼမ်တႄႉလူး။ ၵမ်းၼႆႉ မၢႆထီႉႁူၵ်း ပဵၼ်ၸႄႈတွၼ်ႈၵဵင်းမႂ်ႇၶႃႈၼေႃႈ။ မၢႆထီႉႁူၵ်းၼႆႉ မၢႆထီႉႁူၵ်း ပဵၼ်ၸႄႈတွၼ်ႈၵဵင်းမႂ်ႇ တေဢွၼ်ၵႂႃႇတူၺ်းဝဵင်းၵဵင်းမႂ်ႇ။ ၵဵင်းမႂ်ႇယူႇၼႆႉ ယူႇမိူင်းထႆးတွၼ်ႈၼိူဝ် ၼႆႉၼႃႇ ၶဝ်ၼႄဝႆႉ ဝတ်ႉၵျွင်းမီးတီႈလႂ်တီႈလႂ်ၼႆႉ။ ဢၼ်ၼႆႉပဵၼ်ဝတ်ႉၸေႇတီႇလူင်။ ဢူဝ်ႈ မီးပဵၼ်လၢႆတီႈၼမ်ၼႃႇတႄႉၼေႃႈ။ တူၺ်းၵႂႃႇတၢင်းလႂ်ၵေႃႈ ပဵၼ်ဝတ်ႉပဵၼ်ၵျွင်းတႃႇသေႇ။ ဢေႃႈ တူၺ်းၵႂႃႇတၢင်းလႂ်ၵေႃႈ ပဵၼ်ဝတ်ႉပဵၼ်ၵျွင်းသဵင်ႈ ႁဵတ်းၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ပိုၼ်ႉတီႈၶႃႈၼေႃႈ လၢႆလၢႆတီႈ မႃးသျႄးၼႄပၼ်ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၼႆႉၶႃႈၼႃႇ။ ႁဝ်းၶႃႈၵေႃႈလႆႈႁၼ်ၵႂႃႇၼႂ်းတႃၶႃႈၼေႃႈ ဝဵင်းလႂ်ယူႇတီႈလႂ် ပွတ်းတွၼ်ႈလႂ်လႂ်ၸိူင်ႉၼႆၶႃႈ။ ယိၼ်းလီယိၼ်းၸူမ်းၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈၼႆႉၵေႃႈ တွင်ႈတင်ႈမႃးလႆႈယူႇ။ ၶႅပ်းႁၢင်ႈဢၼ်ၼႆႉဝႆႉၼႆႉတႄႉၵေႃႈ ပဵၼ်ၶႅပ်းႁၢင်ႈမႄႈသပိတ်ႈၵဵင်းမႂ်ႇၼႆႉၶႃႈၼေႃႈ။ ပေႃးဝႃႈမႄႈသပိတ်ႈၵဵင်းမႂ်ႇၼႆႉတႄႉ ၵမ်ႈၼမ်ပီႈၼွင်ႉတႆးႁဝ်း တေယၢမ်ႈၽႅဝ်ၵၼ်ၶႃႈၼေႃႈ။ ၽူႈထွမ်ႇလၢႆးၵၢၼ်ၶၢဝ်ႇသၢႆမွၵ်ႇႁွမ် မီးၽႂ်ယၢမ်ႈၽႅဝ်ၽွင်ႈ တွင်ႈတၵ်ႉလၢတ်ႈၼႄၵၼ်မႃးလႆႈၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။